မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 6 လိူၼ်ထူၼ်ႈ 5 ပီ 2026 ၼႂ်းတွၼ်ႈၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းလၢၵ်ႇလၢႆး ထွမ်ႇၵႂႃႇထွမ်ႇမႃးမိူၼ်ၸိူင်း ၵူၺ်းၵႃႈဝႃႈပဵၼ်လွင်ႈတႄႉ သထေးလူင်ထုၵ်ႇၺႃးငိူၵ်ႈၵိၼ်ၼႆၶႃႈ။ ၼႆႉၵေႃႈတေလႆႈဝႃႈပဵၼ်ပိူင်ပဵၼ်ဢၼ်လီတူၵ်းဢူၵ်းတူၵ်းၸႂ် ၵိူတ်ႇၶိုၼ်ႈတီႈမႄႈၼမ်ႉၶူဝ်မႃႇတီႇ တီႈဝဵင်းၵေႃႇမႃႇတီႇၾွတ်ႉ ၸႄႈတွၼ်ႈ မၽူဝ်ႇမလင်ႇၵႃႇ မိူင်းဢႅပ်ႉၾရိၵႃႇတႂ်ႈၶႃႈ။ မီးၽူႈၸၢႆးၵေႃႉၼိုင်ႈ ဢႃႇယုလႆႈ 59 ပီ ပဵၼ်ၵူၼ်းႁဵတ်းၵၢၼ်ပၢႆးမၢၵ်ႈမီး။ မၼ်းၸၢႆးၼႆႉ ႁၢႆတူဝ်ၵႂႃႇ ႁဵတ်းၸိူင်ႉၼႆၶႃႈၼႃႇ။ ဢဝ်ၵႂႃႇမႃး ပိူၼ်ႈမႃးႁူပ်ႉထူပ်းႁၼ် မီးဝႆႉယူႇတီႈၼႂ်းတွင်ႉငိူၵ်ႈ ႁဵတ်းၼႆၶႃႈဢေႃႈ။ မၼ်းၸၢႆးတႄႉၵေႃႈ ၸိုဝ်ႈႁွင်ႉဝႃႈ ၵႃႇပရီႇယႄႇ ပႃႇတီႇသတႃႇ ဢႃႇယုလႆႈ 59 ပီ ပဵၼ်ၸဝ်ႈၶွင်ႁူင်းလိုဝ်ႈသဝ်းလႄႈပႃး တီႈဝဵင်းၵေႃႇမႃႇတီႇၾွတ်ႉၼႆၶႃႈ။ ပဵၼ်ပိုၼ်ႉတီႈဢၼ်ယူႇႁိမ်းၸမ်လႅၼ်လိၼ် မိူင်းမူဝ်ႇသမ်ႇပိၵ်ႉၼႆဢေႃႈ။ လွင်ႈတၢင်းမၼ်းၼႆႉတႄႉၵေႃႈ ပဵၼ်မိူဝ်ႈၽွင်းၵၢင်ၶမ်ႈ ဝၼ်းထီႉ 27 လိူၼ်ထူၼ်ႈ 4 ပီ 2026 တီႈပူၼ်ႉမႃး ဝၢႆးလင်သေ ၾူၼ်တူၵ်းၼၵ်းတူၵ်းၼႃယဝ်ႉၼႆ ၼမ်ႉတီႈၼႂ်းမႄႈၼမ်ႉၵေႃႇမႃႇတီႇၼႆႉၵေႃႈ သုင်ၶိုၼ်ႈၼင်ႇဝႆးၽႆးၶႃႈ။ ဢၼ်ပဵၼ်ၼၢႆးပႃႇတီႇသတႃႇၼႆႉၵေႃႈ ႁေႃႈတင်းၵႃးသေၵေႃႈ ၶတ်းၸႂ်တီႈတေလတ်းၶၢမ်ႈၶူဝ် မႄႈၼမ်ႉဢၼ်ၼႆႉ ႁဵတ်းၸိူင်ႉၼႆၼႃႇ။ ဢၼ်ၼႆႉၵေႃႈ မီးႁိမ်းၸမ် ပၢင်ႇပေႃႉၵေႃႉၾ်ၶႃႈ ပိူဝ်ႈတႃႇၵႂႃႇတီႈႁူင်းလိုဝ်ႈသဝ်းမၼ်းၸၢႆး ၸိူင်ႉၼႆဢေႃႈ။ ၵူၺ်းၵႃႈဝႃႈ ၼမ်ႉၼႆႉသမ်ႉမၼ်းၸဵဝ်းၶႃႈၼေႃႈ။ ၼမ်ႉၼမ်သေၵေႃႈ ၶတ်းဢဝ်ၵႃးမၼ်းၸၢႆးၵႂႃႇ ႁဵတ်းၸိူင်ႉၼႆၼႃႇ။ ၽိူဝ်ႇဝႃႈထိုင်မႃးၵၢင်ၸဝ်ႉ ဝၼ်းထီႉ 28 လိူၼ်ထူၼ်ႈ 4 ၼၼ်ႉ တၢင်းၾၢႆႇၽူႈမီးပုၼ်ႈၽွၼ်း လႄႈ ၾၢႆႇၸွႆႈထႅမ်ၶဝ်ၼႆႉၵေႃႈ ၶဝ်ႈထတ်းၶဝ်ႈတူၺ်းၶႃႈ ၵေႃႈႁူပ်ႉထူပ်းႁၼ် ၵႃးၼႆႉ ၵႂႃႇၶၢင်ႉၶမ်ဝႆႉယူႇတီႈၼိုင်ႈၼႂ်းမႄႈၼမ်ႉၶႃႈ။ တူဝ်မၼ်းၸၢႆးတႄႉၵေႃႈ ဢမ်ႇႁၼ်ယဝ်ႉ ၸိူင်ႉၼႆ။ ၵမ်းၼႆႉ ပိူၼ်ႈၵေႃႈဢွၼ်ၵၼ်ယုမ်ႇဝႃႈ မၼ်းၸၢႆးၼႆႉတႄႉၵေႃႈ လႅပ်ႈတေပိုတ်ႇၽၵ်းတူႁဵဝ်ၵေႃႈ ၶတ်းၸႂ်လုၺ်းၼမ်ႉ ပိူဝ်ႈတႃႇဢဝ်တူဝ်လွတ်ႈ ႁဵတ်းၼႆ။ ၵူၺ်းၵႃႈဝႃႈ သမ်ႉထုၵ်ႇၺႃးငိူၵ်ႈၼႆႉ မႃးၵိၼ်မႃးၶူပ်းၵႂႃႇ ၸိူင်ႉၼႆၼၼ်ႉၼႃႇၼေႃႈ။ ဝၢႆးလင်ၼၼ်ႉယဝ်ႉ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈၸွႆႈၵၼ်ၸွမ်းႁႃ ႁဵတ်းၸိူင်ႉၼႆၼေႃႈ။ လႆႈဢဝ်ဢဵၼ်ႁႅင်းမႃး လၢႆတီႈလၢႆတၢင်းဝႃႈသင်ဝႃႈ ၸိူင်ႉၼႆၼေႃႈ။ ဢမ်ႇဝႃႈတေပဵၼ် ၾၢႆႇၸွႆႈထႅမ်ၽေး ၾၢႆႇပလိၵ်ႈ ဢဝ်တင်းႁႄႇလီႇၶွပ်ႉတႃႇဝႃႈ ဢဝ်တင်းၶိူင်ႈမိၼ်ဢွၼ်ႇ တရူၼ်းဝႃႈသင်ဝႃႈ ၸိူင်ႉၼႆၼေႃႈ။ ပိူၼ်ႈၵေႃႈဢွၼ်ၵၼ်ၸွမ်းႁႃ ၸိူင်ႉၼႆၼႃႇ။ မိူဝ်ႈၽွင်းတီႈၸွမ်းႁႃၼၼ်ႉၵေႃႈ မီးလွင်ႈၶွင်ႉၶမ်တင်းၼမ်ဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ မႄႈၼမ်ႉဢၼ်ၼႆႉသမ်ႉၼႆ ငိူၵ်ႈယူႇၼမ်ၼႃႇၼႆဝႃႈ။ ႁဵဝ်ၵေႃႈ သမ်ႉပဵၼ်ၽွင်းဝၢႆးလင်ၾူၼ်ႁႂ်ႈၼႆ ၼမ်ႉၵေႃႈသမ်ႉၼမ် ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ တႃႇတေလူင်းလမ်ၼမ်ႉႁဵဝ်ၵေႃႈ ၸွမ်းႁႃၼႆၵေႃႈ မၼ်းၵေႃႈယၢပ်ႇၶႃႈၼေႃႈ။ ယွၼ်ႉဝႃႈ မၼ်းၵေႃႈၸၢင်ႈပဵၼ်ၽေး ၵွပ်ႈပိူဝ်ႈဝႃႈ ငိူၵ်ႈမၼ်းၼမ်ႁႂ်ႈၼႆ။ တၢင်းႁဝ်းၼႆႉႁွင်ႉဝႃႈငိူၵ်ႈ တၢင်းပွတ်းတွၼ်ႈပီႈၼွင်ႉၶဝ်ႁွင်ႉသင် ၵႂၢမ်းထႆးတႄႉၵေႃႈႁွင်ႉဝႃႈ ၸရၶႄႇၼႆၶႃႈဢေႃႈ။ ၽိူဝ်ႇဝႃႈႁွတ်ႈထိုင်မႃးၼႂ်းဝၼ်းထီႉ 2 လိူၼ်ထူၼ်ႈ 5 ပီ 2026 ၼႆႉၼေႃႈ ဝၢႆးလင်သေ ၶိင်ႇၶၢဝ်းယၢမ်းဢၼ်ၽူႈမီးပုၼ်ႈၽွၼ်းၶဝ်ၸွမ်းႁႃ ၽၢၼ်ႇပူၼ်ႉၵႂႃႇ 5 ထိုင် 7 ဝၼ်းၼႆႉ ပိူၼ်ႈၵေႃႈၵႂႃႇႁူပ်ႉထူပ်းႁၼ်ငိူၵ်ႈလူင်တူဝ်ၼိုင်ႈ တၢင်းယၢဝ်းမၼ်းၼႆႉ 4.5 မဵတ်ႉ ၼမ်ႉၼၵ်းၼႆႉ 500 ၵီႇလူဝ်ႇၶႃႈ။ မီးၽၢင်ႁၢင်ႈပႅၵ်ႇပႅၵ်ႇပိူင်ပိူင်ၶႃႈၼႃႇ မိူၼ်ၸိူင်ႉဝႃႈ ၸင်ႇႁႃၵိၼ်ယိူဝ်ႇယဝ်ႉယူဝ်ႉ တွင်ႉမၼ်းၵေႃႈ သပေႃးၵႆ ပေႃးပွင်ႇလူင်ဝႆႉႁဵတ်းၼႆ။ ပိူဝ်ႈတႃႇလွင်ႈလွတ်ႈၽေးၼၼ်ႉ ၽူႈမီးပုၼ်ႈၽွၼ်းၶဝ်ၵေႃႈ လႆႈယွၼ်းၶႂၢင်ႉဝႃႈသင်ဝႃႈ ႁဵတ်းၸိူင်ႉၼႆႁေ ၽိူဝ်ႇဝႃႈလႆႈႁပ်ႉၶႂၢင်ႉယဝ်ႉၼႆ ပိူၼ်ႈၵေႃႈလႆႈႁဵတ်းႁႂ်ႈငိူၵ်ႈတူဝ်ၼၼ်ႉ သဵင်ႈၵႂႃႇယဝ်ႉ။ ၵမ်းၼႆႉ ပိူၼ်ႈၵေႃႈဢဝ်တင်းႁႄႇလီႇၶွပ်ႉတႃႇၼႆႉ မႃးၸွႆႈဢဝ်ငိူၵ်ႈတူဝ်ၼႆႉၶႃႈ ပိူဝ်ႈတႃႇၵႂႃႇၽႃႇတူၺ်းၼၼ်ႉၶႃႈၼႃႇ။ ၽိူဝ်ႇဝႃႈၽႃႇယဝ်ႉၼႆၵေႃႈ ႁူဝ်ႁူပ်ႉထူပ်းႁၼ်ၶၢပ်ႈတူဝ်ၵူၼ်း တီႈၼႂ်းတွင်ႉငိူၵ်ႈၼႆႉၶႃႈၼႃႇ။ ၶႅၼ်သွင်ၾၢႆႇ ယဝ်ႉၵေႃႈ လုပ်ႇဝႃႈ ၼိူဝ်ႉဝႃႈ ယဝ်ႉၵေႃႈ မီးပႃးသိူဝ်ႈၽႃႈသိူဝ်ႈၶူဝ်းဝႃႈ ဝႅၼ်ဝႃႈ သင်ဝႃႈၸိူင်ႉၼႆ ၵေႃႈယုမ်ႇဝႃႈပဵၼ် ၶၢပ်ႈတူဝ်ၶႅၼ်မိုဝ်းၶွင်ၼၢႆးပႃႇတီႇသတႃႇၼႆႉ သထေးလူင်ၵေႃႉၼႆႉၼႆႉ။ လိူဝ်သေၼၼ်ႉၵေႃႈ ႁူပ်ႉထူပ်းႁၼ်ပႃး ၶႅပ်းတိၼ်ၼႆႉ ႁူၵ်းၵူႈ မီးဝႆႉယူႇတီႈၼႂ်းတွင်ႉငိူၵ်ႈၼႆႉၶႃႈၼႃႇ။ ဢၼ်ၼႆႉ ပိူၼ်ႈၵေႃႈဢွၼ်ၵၼ်မႆႈၸႂ်ဝႃႈ လိူဝ်သေသထေးလူင်ၵေႃႉၼႆႉယဝ်ႉၼႆ လႅပ်ႈတေပဵၼ်ယိူဝ်ႇထႅင်ႈ တၢင်ႇၵေႃႉတၢင်ႇၵူၼ်းယူႇ မိူၼ်ၸိူင်ႉမိူဝ်ႈၵၢပ်ႈၵွၼ်ႇပူၼ်ႉမႃး ငိူၵ်ႈတူဝ်ၼႆႉၵေႃႈ မၼ်းယၢမ်ႈၵိၼ်ၵူၼ်းယူႇ သင်ယူႇ ႁဵတ်းၼႆၼၼ်ႉၼႃႇ။ ၵမ်းၼႆႉ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈဢဝ်ၶၢပ်ႈတူဝ်တင်းသဵင်ႈတင်းမူတ်းၼႆႉ ၵႂႃႇၵူတ်ႇထတ်း DNA ပိူဝ်ႈတႃႇယိုၼ်ယၼ်ဝႃႈ ပဵၼ်ၽူႈလႂ်ၽႂ်ၼႆ ထႅင်ႈၵမ်းၼိုင်ႈၼႆၶႃႈဢေႃႈ။ ၵူၺ်းၵႃႈ ၵူၼ်းတင်းၼမ်တႄႉၵေႃႈ တိုၼ်းယုမ်ႇယမ်ဝႃႈ ပဵၼ်တူဝ်သထေးလူင်ၵေႃႉၼၼ်ႉယဝ်ႉၼႆၶႃႈၼေႃႈ။ ဢၼ်တီႈမီးႁူင်းႁႅမ်းဝႃႈသင်ဝႃႈ ႁဵတ်းၸိူင်ႉၼႆၶႃႈၼႃႇ။ လႆႈႁပ်ႉႁူႉၶေႃႈမုၼ်းထႅင်ႈဝႃႈ ၼၢႆးပႃႇတီႇသတႃႇၼႆႉၶႃႈ ဢၼ်တႄႉတႄႉယဝ်ႉ မၼ်းၸၢႆးၼႆႉ ယူႇတီႈၼႂ်းၸႄႈတွၼ်ႈၵူဝ်တဵင်ၼေႃႈ ႁိမ်းႁွမ်းမိူင်း ဝႅၼ်ႇတူဝ်ႇဝႆႇၽၵ်ႉ လႄႈတင်း ဝဵင်းၸူဝ်ႇႁၢၼ်ႇၼႅတ်ႉသ်ပိူၵ်ႉၼႆဢေႃႈ။ ၵူၺ်းၵႃႈဝႃႈ မၼ်းၸၢႆးၼႆႉ ၵႆႉၵႂႃႇတီႈတၢင်းပွတ်းတွၼ်ႈၼၼ်ႉ တီႈဝဵင်းၵူဝ်မႃႇတီႇၾွတ်ႉ ယူႇတႃႇသေႇ ပိူဝ်ႈတႃႇၵႂႃႇလုမ်းလႃးတူၺ်းထိုင် ႁူင်းလိုဝ်ႈသဝ်းမၼ်းၸၢႆး ဝႃႈၸိူင်ႉၼႆ ႁဵတ်းၼႆၼၼ်ႉၼႃႇ။ ႁဵဝ်ၵေႃႈ တီႈဢၼ်ပဵၼ်ၼၼ်ႉသမ်ႉၼႆႉ ပဵၼ်ပိုၼ်ႉတီႈဢၼ်ယၢမ်ႈမီးပိူင်ပဵၼ်ၸိူင်ႉၼႆမႃးယဝ်ႉၼႆၶႃႈဝႃႈၼႃႇ။ မိူဝ်ႈၽွင်းလိူၼ်ထူၼ်ႈထီႉ 12 ပီ 2025 ၼၼ်ႉၵေႃႈ မီးၵူၼ်းသိုၵ်းသွင်ၵေႃႉၶႃႈ ထုၵ်ႇၺႃးၼမ်ႉၼႆႉ ၽတ်ႉႁၢႆၵႂႃႇမိူၼ်ၵၼ် ႁဵတ်းၼႆဢေႃႈ။ မႄႈၼမ်ႉၵူဝ်မႃႇတီႇၼႆႉ တေလႆႈဝႃႈပဵၼ်ပိုၼ်ႉတီႈဢၼ်ပဵၼ်ၽေးၼႆဢေႃႈ။ ပေႃးဝႃႈႁွတ်ႈထိုင်မႃး ၶၢဝ်းႁိုဝ်ၶၢဝ်းၾူၼ်ၼႆၵေႃႈ ၼမ်ႉၼႆႉမၼ်းႁႅင်း မၼ်းၸဵဝ်းၼႃႇ ပေႃးယဝ်ႉၵေႃႈ ပဵၼ်တီႈယူႇၶွင်ငိူၵ်ႈတင်းၼမ်တင်းလၢႆၼႆၶႃႈ။ ပိူင်ပဵၼ်ဢၼ်ၼႆႉၶႃႈၵေႃႈ ႁဵတ်းႁႂ်ႈၵူၼ်းတင်းၼမ်တင်းလၢႆ တီႈလႆႈႁပ်ႉႁူႉၶၢဝ်ႇငၢဝ်းယဝ်ႉ ပိူၼ်ႈၵေႃႈဢွၼ်ၵၼ်ၵူဝ်ၵူဝ်ႁႄႁႄ ၸိူင်ႉၼႆၼၼ်ႉၼႃႇၼေႃႈ။ လီၵူဝ်ၼႃႇၼေႃႈ ဝႃႈသင်ဝႃႈ ၸိူင်ႉၼႆ ႁဵတ်းၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ဝေႃးၾေႃးရမ် တၢင်ႇဝႆႉၼႆဢေႃႈ။ ပီႈၼွင်ႉႁဝ်းၶႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ငိူၵ်ႈၼႆႉၼေႃႈ ႁဝ်းၶႃႈၵႆႉႁၼ်ၼႂ်းၸိုင်ဝႃႈ ၼႂ်းၼင်ဢလွင်းဝႃႈသင်ဝႃႈ ႁဵတ်းၸိူင်ႉၼႆၼႃႇ။ မၢင်မိူင်း မၢင်မိူင်းၼႆႉ ယင်းမီးငိူၵ်ႈၼမ်ၼႃႇၶႃႈၼေႃႈ ပိူၼ်ႈလဵင်ႉဝႆႉ ႁဵတ်းၸိူင်ႉၼႆၶႃႈ။ ဢေႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉၵေႃႈ ပၼ်တၢင်းႁၼ်ထိုင်မႃးလႆႈၼႆၶႃႈဢေႃႈ။ ယွၼ်းႁႂ်ႈပီႈၼွင်ႉႁဝ်း ယူႇလီၵိၼ်ဝၢၼ် လႆႈလွတ်ႈၽေးၵၼ် ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ ဢၼ်ၼႆႉပဵၼ်ႁၢင်ႈငိူၵ်ႈၶႃႈၼႃႇ။ ပေႃးဝႃႈၵႂႃႇတူၺ်းၼႂ်းသူၼ်သတ်းဝႃႈသင်ဝႃႈ ႁဵတ်းၸိူင်ႉၼႆၵေႃႈ မီးငိူၵ်ႈၶႃႈၼေႃႈ။ လုၵ်ႈဢွၼ်ႇမၢင်ၵေႃႉၶဝ်ၵေႃႈ ၸိူၵ်ႈတူၺ်းၼႃႇ ႁဵတ်းၼႆ။ ငိူၵ်ႈၼႆႉ တီႈၼႂ်းမိူင်းႁဝ်းၼႆႉ ၸွင်ႇမီးၶႃႈ ပိုၼ်ႉတီႈဢၼ်ပီႈၼွင်ႉၶႃႈယူႇၼႆႉ ၸွင်ႇမီးၶႃႈႁိုဝ်။ ၸွမ်းၼင်ႇတီႈၶႃႈႁူႉတႄႉ မီးၶႃႈၼေႃႈ ဢမ်ႇယၢမ်ႈႁၼ် ယဝ်ႉၵေႃႈ ဢမ်ႇယၢမ်ႈႁၼ်ပိူၼ်ႈလၢတ်ႈၼႆၶႃႈ။ ၵူၺ်းၵႃႈဝႃႈ ႁဝ်းၶႃႈၵေႃႈ ဢမ်ႇႁူႉလႆႈတင်းမူတ်းၼၼ်ႉၶႃႈၼႃႇၼေႃႈ ၵေႃႈပၼ်တၢင်းႁၼ်ထိုင်မႃးလႆႈၼႆၶႃႈ။ ပေႃးႁဝ်းၶႃႈမႃးတူၺ်းၼႂ်းတွၼ်ႈၼႆႉၼႆ မိူင်းႁဝ်းၼႆႉ ယင်းသွၼ်ႇဝႃႈၵၢမ်ႇလီၶႃႈၼႃႇ မၼ်းမီးဝႆႉတူဝ်သတ်းဝႃႈၼႆသေတႃႉ ၵူၺ်းၵႃႈဝႃႈ သတ်းတီႈဢၼ်မၼ်းၵျၢမ်းၵျၢမ်းလႄႈ ၸိူင်ႉၼႆ မၼ်းၵေႃႈမီးၼေႃႈ။ မၢင်မိူင်းၼႆႉ ငူးဢလူဝ်ႇ ငူးၵိၼ်ၵူၼ်းၼႆ မိူဝ်ႈၵူႈပွၵ်ႈၼႆႉ ႁဝ်းထၢမ်ဝႃႈ မၼ်းပဵၼ်ၼႂ်းၸိူင်ႉၼႆၵူၺ်းၼေႃႈ ၵူၺ်းၼႃႇ ပဵၼ်လွင်ႈတႄႉၶႃႈၼႃႇ။ မိူၼ်ၼင်ႇမိူင်း ယၢင်ႇၵေႃႈ ဢိၼ်ႇတူဝ်ႇၶႃႈၼေႃႈ ဢိၼ်ႇတူဝ်ႇၼီးသျႃးၼႆႉၵေႃႈ မီးငူးၼမ် ယဝ်ႉၵေႃႈ တၢင်ႇမိူင်းႁၢင်ႈႁႄႈၼႆႉၵေႃႈ မီးငူးၼမ်ၶႃႈၼႃႇ။ ဢေႃႈ ပိုၼ်ႉတီႈတီႈမိူင်းႁဝ်းတႄႉ မီးယူႇဝႃႈၼႆသေတႃႉ ၵူၺ်းၵႃႈဝႃႈ ငူးထိုင်ၶၼ်ႈတီႈဝႃႈ ၵိၼ်ၵူၼ်းၼႆၵေႃႈ ဢမ်ႇသူႈငိၼ်းၼေႃႈ ၸွင်ႇဝႃႈၼၼ်ႁႃႉ။ ဢူပ်းဢူဝ်းလၢတ်ႈၼႄၵၼ်လႆႈၶႃႈဢေႃႈ။ ယိၼ်းၸူမ်းယႂ်ႇၼမ်ၶႃႈ မႂ်ႇသုင်ၶႃႈ။